မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၶိုၼ်းမႃးသွၼ်ၼႄ တူၼ်းသဵင်ၶႃႈၼႃႈ၊ တူၼ်းသဵင်လိၵ်ႈၶႄႇ ၼႂ်းတွၼ်ႈတႆးသူင်ၸႂ် လိၵ်ႈႁဵၼ်းလိၵ်ႈၶႄႇႁဝ်းၶႃႈ။ ၼႂ်းတွၼ်ႈၼႆႉၶႃႈ တေပဵၼ် တူၼ်းသဵင်လိၵ်ႈၶႄႇၶႃႈၼႃႈ။ လိၵ်ႈၶႄႇၶဝ် ၵႂၢမ်းၶႄႇၶဝ်ၼႆႉ ၵႃႈၶဝ်ၶႂ်ႈလၢတ်ႈၶႃႈလႃႈ မၼ်းဢမ်ႇလွတ်ႈၼႂ်းတူၼ်းသဵင်ၼႆႉ။ တူၼ်းသဵင်ၶဝ်မီးသီႇတူၼ်းၼႆၶႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉပဵၼ်တူၼ်းသဵင်ၶဝ်ၶႃႈ၊ တူၼ်းသဵင်သီႇသဵင်ၶႃႈၼႃႈ။ သင်ပဵၼ်တူၼ်းသဵင်လိၵ်ႈတႆးႁဝ်းမႃးတႅၵ်ႈၵေႃႈ ဢၼ်ၼႆႉတေပဵၼ်ၸမ်ႈၼႃႈၶႃႈ၊ သဵင်ၸမ်ႈၼႃႈ။ ဢၼ်ၼႆႉပဵၼ်သဵင်ပဝ်ႇ၊ ဢၼ်ၼႆႉပဵၼ်သဵင်ယၵ်း၊ ဢၼ်ၼႆႉပဵၼ်သဵင်ၸမ်ႈတႂ်ႈ ႁဵတ်းၼႆၶႃႈဢေႃႈ။ ဢေႃႈ ဢၼ်ၼႆႉၵေႃႈ ဢဝ်တူၼ်းသဵင်လိၵ်ႈတႆးႁဝ်းမႃးတႅၵ်ႈၼိူင်းတူၺ်းၶႃႈၼႃႈ။ တူၼ်းသဵင်လိၵ်ႈၶႄႇၼႆႉ မီးၶႃႈၼႆႉဝႆႉၶႃႈ၊ မီးသီႇတူဝ်ၼႆႉဝႆႉၶႃႈ။ ၶႃႈတေမႃးသႂ်ႇၼႄ သဵင်မူႇလႄႈတင်းယုၺ်ႉမူႇ ဢဝ်မႃးလေႃးၵၼ်သေ တင်းဢဝ်သဵင်တႅဝ်ႉဢၼ်ၼႆႉ မႃးလေႃးတူၺ်းၶႃႈၼေႃႈ။ ဢေႃႈ ဢၼ်ၼႆႉပဵၼ်ပုၼ်ႈတႅၵ်ႈၶႃႈ၊ ၶႃႈမႃးတႅမ်ႈၼႄၶႃႈၼႃႈ။ ပေႃး ဢႃး ပႃး၊ ပေႃး ဢႃး ပႃး တီႈဢေႃႈသဵင် ပႃႇ၊ ပေႃး ဢႃး ပႃး ပႃႇ၊ ပေႃး ဢႃး ပႃး ပႃႉ ၼႆၶႃႈၼႃႈ။ ပႃး ပႃႇ ပႃႇ ပႃႉ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈယဝ်ႉ။ မႃး မႃႇ မႃႇ မႃႉ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉ သႂ်ႇၸွမ်းတူၼ်းသဵင်မၼ်းၼၼ်ႉၶႃႈၼႃႈၼေႃႈ။ မိူၼ်ၼင်ႇႁဝ်းၶႃႈ ယၢမ်ႈသွၼ်မႃး ၽိၼ်းယိၼ်းၸိူင်ႉၼၼ်ၵေႃႈ ႁဝ်းၶႃႈ ပေႃးႁၼ်တီႈလႂ်ၼႆ ႁဝ်းၶႃႈၸၢင်ႈလူပဝ်ႇၶႃႈလူး။ ၵမ်းၼႆႉ ပေႃးႁဝ်းၶႃႈႁူႉတီႈပွင်ႇဝႃႈ တူၼ်းသဵင်မၼ်းယဝ်ႉႁေ ပေႃးဝႃႈပိူၼ်ႈတႅမ်ႈပႃးၽိၼ်းယိၼ်းမႃးၼႆ ႁဝ်းၶႃႈၸၢင်ႈလူၵႂႃႇၸွမ်းၵၼ်လႆႈၵမ်းလဵဝ်ၶႃႈၼေႃႈ။ မၼ်းၸင်ႇ ဢၼ်ၼႆႉမၼ်းတႄႉၵေႃႈ ဢမ်ႇသႂ်ႇၵေႃႈလႆႈၶႃႈၼႃႈ၊ ဢၼ်တႅမ်ႈမၼ်းၼႆႉ ဢမ်ႇသႂ်ႇၵေႃႈလႆႈၶႃႈ။ ဢဝ်ၶႃႈမႃးႁဵတ်းၼႆ လၢႆဝႆႉၶႃႈလႄႈ။ ဢေႃႈ ႁိူဝ်းဢူၺ်းႁူၺ်း၊ ႁိူဝ်းဢူၺ်းႁူၺ်းႁူၺ်၊ ႁိူဝ်းဢူၺ်းႁူၺ်းႁူၺ်၊ ႁိူဝ်းဢူၺ်းႁူၺ်းႁူၺ်ႉ ၼႆၶႃႈၼႃႈ။ ႁူၺ်း ႁူၺ် ႁူၺ်ႇ ႁူၺ်ႉ။ ပႃး ပႃႇ ပႃႇ ပႃႉ။ မႃး မႃႇ မႃႇ မႃႉ။ ဢေႃႈ ဢၼ်ၼႆႉပဵၼ်တွၼ်ႈတူၼ်းသဵင် သီႇသဵင်ၶႃႈ။ ႁၼ်ၸႅင်ႈလႅင်းယူႇၶႃႈယဝ်ႉၼေႃႈ။ ဢေႃႈၶႃႈ တွၼ်ႈတူၼ်းသဵင်မၼ်းၵေႃႈ မီးၼင်ႇၼႆၵေႃႈ ဢိင်ၵေႃႈၶႃႈ မႂ်ႇသုင်ၶႃႈ။